ၸဝ်ႈယႃႇႁွၼ်ႇ ၵိူတ်ႇၵမ်းလဵဝ်လႄႈ။ ဢၢႆႈယႃႇ မႂ်းဢမ်ႇယိၼ်းၼႃႇ၊ မႂ်းဢမ်ႇယိၼ်းႁႃႉ၊ ၵဝ်ၸႂ်ႉႁႂ်ႈမႂ်းၵိုတ်းၸဵမ်ၵႆႈၼႆႉ။ ၵဝ်ၸဝ်ႈၵိုတ်းယဝ်ႉ၊ မႂ်းၵူၺ်းဢိူဝ်ႈ ဢမ်ႇပႆႇၵိုတ်း။ ႁႃႉ မႂ်းဢမ်ႇၵူဝ်ၵဝ်ႁႃႉၼႆ မၼ်းၸႂ်ႈ၊ ၵဝ်ပဵၼ်ၸူၼ်လူင်ဢိူဝ်ႈၼႆ။ ဢမ်ႇၸႂ်ႈ၊ မႂ်းပဵၼ်ၵူၼ်း။ ၸဝ်ႈၼႆႉ ၸိုင်ဝႃႈၸဝ်ႈၵိုတ်းယဝ်ႉၼႆလႃႇ၊ သမ်ႉသိုပ်ႇပႆၵႂႃႇယူႇတိၵ်းတိၵ်း၊ သမ်ႉပၢႆၼႃႈလိူမ်မႃးႁႃဝႃႈ ၼႄးၵဝ်ဢမ်ႇပႆႇၵိုတ်းၼႆၼႆႉဢႃႈ။ ၵဝ်ၵိုတ်းယဝ်ႉတႄႉဢိူဝ်ႈ၊ ၵဝ်ၵိုတ်းလွင်ႈႁဵတ်းဝူတ်ႈတၢင်းလူင်၊ လွင်ႈႁဵတ်းႁႂ်ႈပိူၼ်ႈလိူတ်ႇမႆႈၸဵပ်းသႅပ်ႇၼၼ်ႉၵေႃႈ ၵဝ်ၵိုတ်းယဝ်ႉ။ ႁဝ်းႁဵၼ်းႁူႉလၢႆးၵႅတ်ႇၶႄတူဝ်ၸႂ်၊ ၽႂ်ၵေႃႈၶႂ်ႈမီးဢသၢၵ်ႈယူႇ၊ ႁဝ်းလူဝ်ႇဢဝ်ၸႂ်မဵတ်ႉတႃႇသေတူၺ်းၵူၺ်း။ ဢမ်ႇၸႂ်ႈမဵဝ်းမၼ်း၊ ၵဝ်တေၽၵ်းၼိူဝ်ႉၶဝ်ပႅတ်ႈၵူႈၵေႃႉဢိူဝ်ႈ။ ၵူၼ်းၼႆႉဢမ်ႇမီးတၢင်းႁၵ်ႉ၊ ဢမ်ႇမီးမဵတ်ႉတႃႇလူင်၊ မီးလွင်ႈဢၼ်ပႅတ်ႉဢၼ်လႅၼ်ၵၼ်လၢႆလၢႆလူင်ဢႃႈ။ ယွၼ်ႉပိူၼ်ႈႁဵတ်းလႆႈၼိူဝ်မႂ်းၼမ်ၼႃႇ ဢင်ႇၵုလိမႃႇလႃႉ။ ပိူၼ်ႈႁဵတ်းလႆႈၼိူဝ်မႂ်း ယွၼ်ႉပိူဝ်ႈၶဝ်ဢမ်ႇမီးတၢင်းႁူႉသင်။ လွင်ႈၸၢၼ်ႈၸင်း လွင်ႈသီႇၵေႇ လွင်ႈၸႂ်ၸပ်း လွင်ႈတၢင်းႁၵ်ႉၸိူဝ်းၼႆႉ ယွၼ်ႉပိူဝ်ႈဢမ်ႇႁူႉလႄႈ ၸင်ႇပဵၼ်မႃး။ ၵူၺ်းၵႃႈ တၢင်းႁၵ်ႉ တၢင်းမဵတ်ႉတႃႇ တၢင်းလီ တၢင်းပွင်ႇၸႂ် လႄႈ တၢင်းဢူၼ်ႈဢွၼ်ႇၼႆႉ မီးယူႇၼႂ်းတူဝ်ၵူၼ်းႁဝ်းၵူႈၵေႃႉ။ ဢင်ႇၵုလိမႃႇလႃႉ၊ ပေႃးမီးၵူၼ်းမိူၵ်ႈလိူင်ႇယူႇၼိူဝ်ၼင်လိၼ်မိူင်းၼႆႉ ၵူၼ်းလီလီၼၼ်ႉၵေႃႈ တိုၼ်းတေမီးယူႇ။ ပေႃးမႂ်းဢဝ်တႃမဵတ်ႉတႃႇတူၺ်း မႂ်းၸင်ႇတေၸၢင်ႈႁၼ်လႆႈဢိူဝ်ႈ။ ၸဝ်ႈဢမ်ႇၸႂ်ႈၵူၼ်းထမ်ႇမတႃႇလူင်ၼႆ။ ႁဝ်းပဵၼ်ၵူၼ်းထမ်ႇမတႃႇဢၼ်တိုၼ်ႇယဝ်ႉ လႄႈ ႁဵတ်းၼႄလွင်ႈဢၼ်ႁဝ်းလႆႈတိုၼ်ႇၼႆႉ ဝႃႈၵူၼ်းၵူႈၵေႃႉတိုၼ်ႇလႆႈမိူၼ်ႁဝ်းယူႇ။ သဵၼ်ႈတၢင်းႁဝ်းၸဝ်ႈၼႆႉ လႅၵ်ႈလၢႆႈတၢင်းမိူၵ်ႈလိူင်ႇ ႁႂ်ႈပဵၼ်လွင်ႈဢမ်ႇၵူဝ် တႃႇတေပိၵ်ႉပႅတ်ႈတၢင်းၸၢၼ်ႈၸင်းၵၼ်ၼၼ်ႉလႆႈယူႇ။ ၸဝ်ႈၵေႃႈပႆၼိူဝ်သဵၼ်ႈတၢင်းမဵတ်ႉတႃႇၼႆႉလႆႈယူႇ ဢင်ႇၵုလိမႃႇလႃႉဢိူၺ်း။